ၵုင်းထဵပ်ႈ ပဵၼ်ဝဵင်းဢၼ်ၵူၼ်းလႄႇမႃးၼမ်သေပိူၼ်ႈ ၼႂ်းၵမ်ႇၽႃႇ။ ၼႂ်း 20 မိူင်းၼႆႉ မိူင်းထႆးပႃးၵႂႃႇသၢမ်ဝဵင်း မၢႆထီႉ 1 လႄႈ မၢႆထီႉ 14၊ 15။ မၢႆ 1 ဝဵင်းၵုင်းထဵပ်ႈ၊ မၢႆ 14 ပၢင်ႇလၢႆႇၽူးၵဵတ်ႇ၊ မၢႆ 15 ပၢင်ႇလၢႆႇၽတ်ႉထယႃး။ ႁဝ်းၶႃႈဢွၼ်ၵၼ်ၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ဝႃႈ ၼႂ်းၵမ်ႇၽႃႇ ၵူၼ်းလႄႇၼမ်သေပိူၼ်ႈသုတ်း 20 ဝဵင်းၼၼ်ႉ မိူင်းထႆးၶဝ်ႈပႃးတႃႇသၢမ်ဝဵင်း ၼမ်သေပိူၼ်ႈ ႁဵတ်းႁိုဝ်လႄႈ သမ်ႉၸၼ်ၸႂ်ၵူၼ်းမႃးလႄႇမိူင်းပွၵ်ႈၶၼ်ၼႆႉ ၶဝ်မီးလွင်ႈႁပ်ႉတွၼ်ႈၶႅၵ်ႇၼွၵ်ႈမိူင်းၸိူင်ႉႁိုဝ်။ ဢၼ်ၼႆႉၵေႃႈ တေဢွၼ်ပီႈၼွင်ႉၶဝ်မႃးလႄႇယဵမ်ႈတူၺ်းတီႈ ယဝရၢတ်ႈ ဢမ်ႇၼၼ် ပဵၼ်ပွၵ်ႉၶႄႇ ၼႂ်းမိူင်းထႆး။ ၼႂ်းပီ 2023 ၼႆႉ ဝဵင်းၵုင်းထဵပ်ႈဝဵင်းလဵဝ်ၵူၺ်း ၵူၼ်းၼွၵ်ႈမိူင်းၶဝ်ႈမႃးလႄႇ 22 လၢၼ်ႉၵေႃႉပၢႆ။ ၸူဝ်ႈၶႃႈယူႇမိူင်းထႆးသေ လဵပ်ႈႁဵၼ်းတူၺ်းတႃႇသေႇလႄႈ ဢၼ်ၶႃႈၾၢင်ႉမႅၼ်ႈတႄႉ ဢမ်ႇဝႃႈတေပဵၼ်ၾိင်ႈထုင်းၵူႈလွင်ႈလွင်ႈမၢင် ဢၼ်ပဵၼ်ႁၢင်ႈၼွၵ်ႈမိူင်းၵေႃႈယဝ်ႉ ၶဝ်တေႁၢင်ႈႁႅၼ်းတႄႉတႄႉဝႃႈဝႃႈ တွၼ်ႈတႃႇတေၸၼ်ၸႂ်ၶႅၵ်ႇလႄႈ ၵူၼ်းၼွၵ်ႈမိူင်းမႃးလႄႇ မိူၼ်ၼင်ႇႁၢင်ႈႁႅၼ်းဝၼ်းၶရိတ်ႉသမၢတ်ႉဝႃႈၸိူင်ႉၼႆ ဢမ်ႇၼၼ် ႁႃႇလူဝ်ႇဝိၼ်း ဝၼ်းၽီၽဵတ်ႇ မိူၼ်ၼင်ႇၾိင်ႈထုင်းသွၼ်းၼမ်ႉ လဵၼ်ႈၼမ်ႉသၢင်းၵျၢၼ်ႇ လဵၼ်ႈၼမ်ႉသူင်ႇၵရၢၼ်ႇ။ ပီ 2023 မိူဝ်ႈသွၼ်းၼမ်ႉၼၼ်ႉၵူၺ်း ၼႂ်းၵုင်းထဵပ်ႈမီးၶဵင်ႇသျူဝ်းယႂ်ႇယႂ်ႇလၢႆတီႈ ႁဵတ်းႁႂ်ႈၵႃးၶမ်ၵႃးပိၵ်ႉ ၵူၼ်းပေႃးဢမ်ႇၸၢင်ႈပႆၸၢင်ႈၵႂႃႇဝႃႈၸိူင်ႉၼႆ သၢင်ႈငိုၼ်းၶဝ်ႈမိူင်းၶၢၵ်ႈသွၼ်းၼမ်ႉၵူၺ်း ပဵၼ်လၢႆပၢၵ်ႇလၢၼ်ႉလၢၼ်ႉငိုၼ်းမိူင်းထႆး။ ၼပ်ႉဢဝ်တီႈၵူၼ်းၼွၵ်ႈမိူင်းၶဝ်ႈမႃးလႄႇမိူင်းထႆး ဢမ်ႇပႆႇၼပ်ႉပႃးတၢင်ႇဢၼ်ၵေႃႈ ၸိူဝ်းႁဝ်းၵေႃႈလႄႇၶႅပ်းတိၼ်ပေႃးၶၢတ်ႇယဝ်ႉဝႃႈၼႆ။ ပဝ်ႉမၢႆဝႃႈတေႁဵတ်းသႅင်ႇၶႅပ်းတိၼ်ၶၢႆၼႆႉ သႂ်ႇမူတ်းမူတ်းဢႃႈ။ ၵႃႈၼႃႇ ပေႃးသႂ်ႇမူတ်းႁႅင်းဢႃႈ မၼ်းၸပ်းတေႃႇ။ ၵူၼ်းၵိုၼ်းၼႃႇႁႃသႅင်ႇၶႅပ်းတိၼ်ၼႆၵေႃႈ ယၢပ်ႇသိုဝ်ႉသိုဝ်ႉယၢင်ႇႁႂ်ႈၵေႃႈ သႂ်ႇဝႆႉၸူဝ်ႈၶၢဝ်းၼႆၶႃႈဝႃႈၼႆ။ တွၼ်ႈတႄႉဢုပ်ႇၵၼ်ယူႇဝႃႈ မိူဝ်ႈယူႇမိူင်းႁဝ်းၼႆ သိုဝ်ႉၶႅပ်းတိၼ်မႂ်ႇၵႃႈမႃးၵေႃႈယဝ်ႉ ယၢင်ႇၸၢင်ႈသိၼ်ၵေႃႈၼႆ တေလႆႈဢဝ်ၸပ်းထူင်ဝႆႉတႃႇသေႇၼႆ။ ၵမ်းၼႆႉ တေၶိုၼ်းဢွၼ်ပီႈၼွင်ႉၶဝ်ၵႂႃႇတူၺ်းတီႈၼႂ်းၵိဝ်ႇယဝရၢတ်ႈၶႃႈ။ ၵိဝ်ႇၼႆႉၼႆ ပဵၼ်လိၵ်ႈၶႄႇဝႃႈသင်ဝႃႈၸိူင်ႉၼႆ ပေႃးတူၺ်းပေႃးတၼ်းဝႃႈပဵၼ်မိူင်းၶႄႇယဝ်ႉၶႃႈဢေႃႈ။ သႅင်ႇၶွင်ႉၶၢတ်ႈဝႃႈၸိူင်ႉၼႆ တၢင်းၵိၼ်ဝႃႈၸိူင်ႉၼႆၵေႃႈ တေလႆႈဝႃႈၵႃႈၶၼ်မၼ်းတိူဝ်းသုင်လိူဝ်သေတၢင်ႇတီႈ ယွၼ်ႉပိူဝ်ႈမၼ်းပဵၼ်ဢွင်ႈတီႈဢၼ်ၵူၼ်းၼွၵ်ႈမိူင်းၶဝ်ၵႆႉသူၼ်ၸႂ်ႁႂ်ႈၵေႃႈမႃးလႄႇယဵမ်ႈတူၺ်းတီႈၼိုင်ႈပႃး။ ၼွင်ႉၼႆႉ ပႆႇယၢမ်ႈၵိၼ်။ ဢေႃႈ ၸႂ်ႈ ၼမ်ႉမၢၵ်ႇပႃး ၼမ်ႉမၢၵ်ႇပႃးၼေႃႈဝႃႈ ၼွင်ႉမူႇဝႃႈ မၼ်းဝၢၼ်ႁႅင်းၼႃႇၼႆဝႃႈ။ ၸႂ်ႈ ဢၼ်ၼႆႉဝႃႈ ၶူဝ်းဢၼ်လႂ်လီ ဢၼ်လႂ်ဝၢၼ်ၼႆ ၸိူင်ႉၼႆ ပိူၼ်ႈၵပ်းသိုပ်ႇၵၼ်ၵႂႃႇႁင်းၵူၺ်းဢႃႈ ၼႆဝႃႈ။ ၼွင်ႉမူႇတိုၵ်ႉဝႃႈ ပႆႇယၢမ်ႈၵိၼ်တီႈလႂ်ၶႃႈ မၼ်းဝၢၼ်မႃးၼႆဢႃႈ။ ၸဝ်ႈ မၼ်းဝႃႈ ဢဝ်ႁၼ်မႃး ဢၼ်တီႈသိုဝ်ႉ မိူၼ်ၼင်ႇဢၼ်ၵူႈၵေႃႉႁၼ်မိူဝ်ႈၵႆႈ ၵႃႈတူဝ်မၼ်းဝႃႈ ၼၢင်းႁၢင်ႈလီမၼ်း ၵူၼ်းတွႆႇၵွင်မၼ်းဝႃႈ ၸိူင်ႉၼႆ ပဵၼ်ၵူၼ်းထႆးမူတ်းမူတ်းၶႃႈၼႃႇ။ ၼႆႉၵေႃႈပဵၼ်လၢႆးၸၼ်ၸႂ် တွၼ်ႈတႃႇႁႂ်ႈၵူၼ်းၼွၵ်ႈမိူင်းၶဝ်မႃးလႄႇမိူင်းၶဝ်ဢၼ်ၼိုင်ႈ။ မႅင်းၸရၢင်းၶၢႆတူဝ် 200။ မႅင်းၸရၢင်းၶူဝ်ၼႆႉ တူၵ်းငိုၼ်းမိူင်းမၢၼ်ႈ တူဝ် 20,000 ၶႃႈ။ တူဝ်ဢၼ်မိူၼ်မႅင်းၵႅင်းၼၼ်ႉၵေႃႈမီး တၢင်းၼႆႉၶဝ်ႁွင်ႉဝႃႈမႅင်းတႃး။ မႅင်းၵူၼ်ႈငေႃးၶူဝ်သမ်ႉ ၼိုင်ႈတူဝ်ၼႆႉ 80 ဝၢတ်ႇၶႃႈဝႃႈ ပေႃးငိုၼ်းမိူင်းမၢၼ်ႈၵေႃႈ ၼိုင်ႈတူဝ် 8,000။ ပီႈၸွမ်လႅင်းတေသိုဝ်ႉၵိၼ်တူၺ်းၼႆၶႃႈဝႃႈၼႄႇ။ မီးၸဵမ်ၸၵ်းဝႃႈၸိူင်ႉၼႆ တီႈဝၢၼ်ႈႁဝ်းၼႆႉ ႁဝ်းႁွင်ႉဝႃႈၸၵ်းၵူၼ်းတၢႆ မူင်ႈၼေႃႇဝႃႈၵေႃႈၼမ်ထူၼ်ႈ မီးၸဵမ်ၶႆႇၵၢပ်ႇမိူဝ်ႈၶူဝ်ဝႃႈၸိူင်ႉၼႆၶႃႈၼႃႇ။ မိူၼ်ႁိုဝ်ႁႃႉ။ မိူၼ်ပူ။ ဢေႃႈ ၶႅင်ၶႅင်ၼႆဢေႃႈ။ ၶႅင်ၶႅင်ႁႃႉ။ ယဝ်ႉ။ ဢလွႆႇ။ ၵမ်းၼႆႉ ၸပ်းၸႂ်လႄႈ။ ၵိၼ်ႁႅင်းၵမ်း ၵိၼ်ႁႅင်းၵမ်း တႄႉလႄႈ ၶႆႇၵႆႇ။ ၵူၼ်းငေႃး ၵူၼ်းငေႃး ၵူၼ်းငေႃး။ မႅင်းၸရၢင်းၼႆႉ ၼိုင်ႈတူဝ် 20,000 ငိုၼ်းမိူင်းမၢၼ်ႈ။ ႁႃႉ။ 200 ငိုၼ်းမိူင်းထႆးၼႃႇ။ မႅင်းၸရၢင်းဢႃႈ။ ဢိူဝ်ႈ မႅင်းၵူၼ်းငေႃး 80 ၵေႃႈ 8,000 ငိုၼ်းမိူင်းႁဝ်း။ ၽႂ်ယၢမ်ႈၵိၼ်တူၺ်း မႅင်းၸရၢင်း မႅင်းၵူၼ်ႈငေႃးၽွင်ႈၶႃႈ။ ၼွင်ႉဢႃႈ ၸႃႉတူၺ်းလူးဢႃႈ။ ႁတ်းၵိၼ်ဢႃႈ။ ဢိူဝ်ႈ ၵူၼ်းၼၼ်ႉလႄႈ ၶႅင်ၼေႃႈ။ ယိင်ႈလိုၵ်ႉယိင်ႈၵူၼ်းၼမ်တိၵ်းတိၵ်းၶႃႈ။ ၵူၼ်းၶိုၼ်ႈမႃးလႆႈလႄႈဝႃႈ ၼိုင်ႈၶမ်ႈၼိုင်ႈဢၼ်ၼၼ်ႉ။ မၢၵ်ႇလၢင်းလိၼ်လဵၵ်ႉလဵၵ်ႉဢွၼ်ႇၵူၺ်း 240 470 ၼႃႇ 750 တေမီးသၢမ်တွမ်ဢွၼ်ႇၵူၺ်း။ ဢၼ်မီးသၢမ်တွမ်ၼႆႉ ငိုၼ်းမိူင်းမၢၼ်ႈၼႆႉၵေႃႈ တေတူၵ်းယူႇ 75,000 ၶႃႈ။ ၵႃႈဝႃႈၵႃႈ ဢမ်ႇၸႂ်ႈၶၢဝ်းၼႃႇ ၶႅၼ်းမီးၵမ်းၼႆႉၶႃႈ 230။ ၶိဝ်မၼ်းၵိုတ်းထႅင်ႈယၢဝ်းၼႆႉ ဢွၼ်ၵၼ်မႃးၵိၼ်ၶဝ်ႈၵမ်းၼိုင်ႈၵွၼ်ႇ။ ပေႃးတေၼင်ႈၵိၼ်ၼင်ႈၵိၼ်ၼႆတႄႉ ႁႃတီႈၼင်ႈသမ်ႉပေႃးယၢပ်ႇဝႆႉၶႃႈယဝ်ႉ။ မၢင်သႅင်ႇမၢင်လၢၼ်ႉၵေႃႈ လႆႈၸုၵ်းႁႂ်ႈၵိၼ်ဢဝ်။ မေႃသင်ၵေႃႈႁဵတ်းၼၼ်ႉ။ ဢၼ်ၼႆႉၵေႃႈပဵၼ်ၵၢၼ်ႁဵတ်းႁႂ်ႈတီႈလႄႇမိူင်းပိူၼ်ႈ ပဵၼ်လွင်ႈႁၢင်ႈလီမဵဝ်းၼိုင်ႈ။ လွင်ႈပၢႆးမွၼ်းၸိူဝ်းၼႆႉၵေႃႈ လီထွမ်ႇၼႃႇၶႃႈ။ တၢင်းမေႃၸဝ်ႈၵဝ်ႇၼၼ်ႉၵေႃႈ ႁဵတ်းႁႂ်ႈပိူၼ်ႈမီးတၢင်းသိူဝ်း။ တၢင်းၼႃႈမီးၼၵ်းၵႃႈ။ ဢေႃႈ တၢင်းပုၼ်ႉပဵၼ်ႁၢင်ႈလူး။ ႁဝ်းၶိုၼ်းဢွၼ်ၵၼ်ၵႂႃႇလႄႇယဵမ်ႈတူၺ်းထႅင်ႈဝႃႈ တၢင်းၼႃႈၼႆႉ တေမီးသင်ထႅင်ႈလၢႆလၢႆ။ မီးၵူၼ်းၶူၼ်ႁႄ မီးၼၵႃးႁႄ။ ၵူၼ်းဢၼ်တူၵ်းသူးမၼ်းၼႆႉၵေႃႈ ပဵၼ်ထႆးယဝ်ႉၶႃႈ။ ၵႃႈၼၵႃးဝႃႈ ၶဝ်ႈၵူၼ်းၶူၼ်ဝႃႈၸိူင်ႉၼႆ။ တူၺ်းၵွၼ်ႇၶႃႈလူး ၵူၼ်းၼႆႉ ၵူႈၸၢဝ်းၶိူဝ်း ၵူၼ်းၼွၵ်ႈမိူင်းၵေႃႈၼမ်ၼႃႇ။ ယူႇဝႃႈယဝ်ႉဝႃႈလၢတ်ႈၼႆႉ သတ်းတိၵ်းၸိူင်ႉၼႆ ပေႃးသုတ်းသၢႆတၢင်းယဝ်ႉၶႃႈ။ ၼိုင်ႈယွမ်ႇလႄႈၼိုင်ႈယွမ်ႇၵေႃႈ ႁၢင်ႈၶိူင်ႈဝႆႉဢမ်ႇမိူၼ်ၵၼ်။ မၢင်ၶႃႈၵေႃႈ ပေႃးငိၼ်းသဵင်ၵွင်သဵင်ၵႂၢမ်းၼႆႉ ဢမ်ႇယူႇလႆႈ ၶႂ်ႈတဵၼ်ႈတိၵ်းတိၵ်း။ ၼွင်ႉၶဝ်မႃးတၵ်ႉ ပဵၼ်ၽူႈပၼ်ႁႅင်းၼႆၶႃႈဝႃႈ။ ပဵၼ်ပီႈၼွင်ႉတႆးႁဝ်းၶႃႈ မိူင်းၵိုင်ႁႃႉ ပၢင်လူင်ၵေႃႈ ဢမ်ႇႁူႉမိူၼ်ၵၼ်ၼႃႇၶႃႈဝႃႈၼႆ။ ဢမ်ႇတွင်းဢဝ်ဝႃႈ ဢမ်ႇၼၼ်ၵေႃႈ လၢႆးၶႃႈၼႆႁႃႉ ၼမ်ႉၸၢင်ၼႆႁႃႉ ၵေႃႈဢမ်ႇႁူႉၶႃႈဝႃႈၼႆ။ မႃးၸွမ်းၵၼ်လၢႆၵေႃႉ ၵူၼ်းၵိုၼ်းၼႃႇႁႄႉၵေႃႈ ၽၢတ်ႇၽႄၵၼ်မူတ်းၼႆၶႃႈဝႃႈ။ သွင် จะได้เป็นตัวเล็กนิดเดียว ဢေႃႈ ၼၼ်ႉ นึกว่าตัวสูงผอมนี้ ဢေႃႈ သုတ်းတီႈႁဝ်း ထၢႆႇၶႃယၢဝ်းယၢဝ်း မိူဝ်ႈၽွင်းထၢႆႇ ပေႃးၶႃဢမ်ႇယၢဝ်းဢမ်ႇလႆႈ။ ဢၼ်ၼႆႉၵေႃႈ ထႅင်ႈတၢင်းႁၢင်ႈလီတီႈလႄႈ။ မိူင်းၼႆႉလွတ်ႈလႅဝ်း ဢမ်ႇမီးၽႂ်ဝႃႈႁင်းၵၼ်။ ၵႂၢမ်းထႆးၶဝ်ႁွင်ႉဝႃႈ สร้างสีสัน บรรยากาศที่ท่องเที่ยว။ တူဝ်ၶႄႇၵေႃႈ ၼမ်ဝႃႈၼမ်ယဝ်ႉၶႃႈဝႃႈ။ ဢၼ်မႃးႁွင်ႉၵႂၢမ်းမူၼ်ႈၸႂ်ပၼ်ၼႆႉၵေႃႈ တေပဵၼ်လုၵ်ႈႁဵၼ်းထႆးၶႃႈဢေႃႈ။ ၶႃႈႁၼ်ၸိူင်ႉၼႆယဝ်ႉ မၼ်းလီႁၵ်ႉၼႃႇ။ မူဢွၼ်ႇၼႆႉၵေႃႈ ႁဝ်းသိုဝ်ႉၼမ်ႉၼူမ်းတီႈၸဝ်ႈမၼ်းႁႄႉၵေႃႈ သွမ်ႈလႆႈ။ ၸင်ႇဝႃႈ ပေႃးၸႂ်ႉပၢႆးဝူၼ်ႉၼႆႉ ၸိူင်ႉႁိုဝ်ၵေႃႈ သၢင်ႈငိုၼ်းၶဝ်ႈလႆႈ။ เขาบอกอะไรไปหรอวะ ดูอาสามคนดีกว่า เลี้ยงทั้งสามตัวเลย ၵိၼ်ဝႆးၼႃႇ တမ်းတၼ်းႁူႉတီႈပွင်ႇႁင်ၶႃႈၼႄႇ။ မူၶဝ်ငႄႈၼႃႇ ဢမ်ႇၵူဝ်ၵူၼ်းသေဢိတ်းၶႃႈ။ မိူဝ်ႈၵေႃႉလဵၵ်ႉၶႃႈ ၶဝ်ယၢမ်ႈလဵင်ႉမူတွင် တေငႄႈၼႃႇတႄႉ ဢလူဝ်း ၶႂ်ႈတူဝ်ယႂ်ႇႁႄႉၵွၼ်ႇ။ မၢင်တူဝ်ၼႆႉ သမ်ႉပေႃးတူဝ်ယႂ်ႇၵေႃႈ ဢမ်ႇပႆႇငႄႈၶႃႈၼႄႇ။ ၶဝ်ဢၢပ်ႈတဵမ်မေႃႈယႂ်ႇၼေႃႈ ၼႆႉၼႃႇ။ ဢဝ်မေႃႈယႂ်ႇယဝ်ႉ။ ဢူဝ်းႁူဝ်း ค่อยๆ กิน ค่อยๆ กิน หมด หมด ၶွၵ်ႈဢွၼ်ႇမၼ်းၵေႃႈ ၶဝ်ႁဵတ်းဝႆႉတႅမ်ႇတႅမ်ႇၵူၺ်း။ မိူဝ်ႈၶႃႈၶဝ်လဵင်ႉ မိူဝ်ႈၵေႃႉလဵၵ်ႉၼႆႉ ၶွၵ်ႈမၼ်းၼႆႉ ႁဵတ်းႁႂ်ႈပေႃးၶႂ်ႈပူၼ်ႉႁူဝ်ၵေႃႈ ဝႅၼ်ႇၵျွၵ်ႉဢွၵ်ႇတိၵ်းတိၵ်း။ ပေႃးမူလွတ်ႈၼိုင်ႈပွၵ်ႈၼႆႉ ဢွၼ်ၵၼ် သီႇ ႁႃႈ ႁူၵ်း ၸဵတ်းၵေႃႉ လမ်းဝႅတ်ႉဢဝ် ဢႃႇလူဝ်ႇ ႁႃတႃႉလီၼႃႇ။ ၽႂ်ယၢမ်ႈလဵင်ႉမူမိူၼ်ႁဝ်းမႃးၽွင်ႈ။ မိုဝ်းႁဝ်းၼႆႉတႄႉ ႁွႆးၽႃႉဝႃႈပဵၼ်ၸၢႆးပဵၼ်ၸၢႆး ႁွႆးၽၵ်းၶဝ်ႈမူႁႂ်ႈၵေႃႈ ၽၼ်းပႃးမိုဝ်း။ တူၺ်းလေႃႇ မူဢွၼ်ႇပိူၼ်ႈတႄႉ ငႄႈၼႃႇၶႃႈၼႆႉ မႃးဝၢင်းၼႂ်းၵၢတ်ႇႁႂ်ႈၵေႃႈ ႁႂ်ႈၵူၼ်းတင်းၼမ်မႃးလဵၼ်ႈတူၺ်းၵွၼ်ႇ။ မိူင်းၼႆႉ ၶဝ်တေလဵင်ႉၼႂ်းႁိူၼ်းပႃးၶႃႈၼႃႇ။ ၸင်ႇၶႂ်ႈဢဝ်မိူဝ်းလဵင်ႉ။ ပဵၼ်ၶီႈဢႃႈ။ ဢိူဝ်ႈ မိူၼ်ၵႂၢႆး ဢိူဝ်ႈ မိူၼ်ဝူဝ်း မိူၼ်ၸၢင်ႉၶဝ်ၸိူဝ်းၼႆႉ မိူၼ်ၵၼ်မူတ်းဢႃႈ။ ၸိူဝ်းၶဝ်ၵႂႃႇလႆႈပဵၼ်ၵေႃႈမူတ်းၼႆႉ ၶဝ်ၵႂႃႇၽႅဝ်လႆႈတင်းလီဢႃႈ မူတ်း။ ၼွင်ႉၶႂ်ႈၵိၼ်ဢဝ် ၼွင်ႉတွင်ႉမႆႈဢဝ်ဢႃႈ ဢိမ်ႇမႃးႁေး။ ဢိူဝ်ႈ ဢူဝ်ႈ ပိူၼ်ႈၶၢႆဢီႈဢႃႈ ပၼ်ႇပၼ်ႇႁႂ်ႈၼႃႇ ၼွင်ႉၵေႃႈ ပိူၼ်ႈပွၵ်ႈဢမ်ႇသႅၼ်းၼႃႇ။ ၶႃႈ ပွၵ်ႈၼႂ်းပၢင်ၼႃးၵေႃႈမီးၶႃႈ။ พี่คะ มะม่วงเท่าไหร่คะ มะม่วง 40 เหมือนกัน เอาหมากม่วงอันเนาะ ป๊าป๊าเนาะ นี่ค่ะ สองอัน မိူဝ်ႈလဵဝ်ၼႆႉ ပေႃးၶႃႈဢမ်ႇႁၼ်ပိူၼ်ႈပွၵ်ႇၼႄပၼ်ၼႃႈၶႃႈၼႆ ၶႃႈဢမ်ႇပေႃးၶႂ်ႈႁတ်းၵိၼ်ဢဝ်ဝႃႈ။ မိူဝ်ႈဢွၼ်တၢင်းတႄႉ ဢမ်ႇပဵၼ်ၼၼ်ၵူၺ်းၼႃႇ၊ ပေႃးဝႃႈပိူၼ်ႈႁဵတ်းသင်ႁဵတ်းသင် ၶႃႈဢမ်ႇတေၵႆႉတူၺ်းၸေးၼႃႇႁႄႉ။ ၶႅၼ်းၸဵတ်ႉမိုဝ်းၶဝ် သမ်ႉပေႃးၶႂ်ႈလႅၵ်ႈတႅၵ်ႈၼႆလႄႈ ၶႃႈဢိုၼ်လူင်းပႅတ်ႈယဝ်ႉၶႃႈဝႃႈ။ ဢၼ်ၼႆႉသမ်ႉပဵၼ်ၼူၵ်ႉပိင်ႈ ႁၼ်ၼမ်ၼမ်ႁႄႉ ပိင်ႈပေႃးပၼ်ႇဢိုၼ်ဢိုၼ်ႁႄႉၼႆၵေႃႈ ဢမ်ႇၶႂ်ႈလီၵူဝ်ဝႆႉ။ မႃးတင်ႈလႄႈ သၢႆမႃးပႃး။ ဢဝ်မႃး မီးၼၼ်ႉလႄႈ။ ၶဝ်ထဵင်ၵၼ်လွင်ႈၶႅၼ်ယႂ်ႇဝႃႈ။ ဢေႃႈ ၶဝ်လွင်ႈၶႅၼ်ယႂ်ႇဢႃႈ။ ၼႆႉၼႃႇ ပၼ်ႇၼၼ်ႉၼႃႇ။ ၼၼ်ႉတွင်ႈၶႅၼ်ယႂ်ႇ။ ၵူၼ်းၸၢႆးၼႆႉဝႃႈဢမ်ႇယႂ်ႇၼႆႉ။ ယႂ်ႇၼႃႇ။ ယႂ်ႇဢႃႈ။ ယႂ်ႇ။ မိူဝ်ႈထၢႆႇၶႅပ်းႁၢင်ႈၼႆႉ ႁဝ်းတေလၢတ်ႈဝႃႈ ယႃႇပေႁႂ်ႈမၼ်းပွၵ်ႈ၊ ယဝ်ႉၵေႃႈ ယႃႇပေႁႂ်ႈၶႅၼ်မၼ်းယႂ်ႇ၊ ယႃႇပေႁႂ်ႈမၼ်းပီး။ ပီႈလႅင်းလႅတ်ႇ ပီႈၸွမ်လႅင်း လွၼ်ႉၾႃႉၶဝ်ဝႃႈ ဢႃႇလူဝ်ႇလူဝ်ႇ ၼႆဝႃႈၼႆ။ ပဵၼ်တႃႈၵွင်ႈၵေႃႈ ဢမ်ႇငၢႆႈငၢႆႈၼႆၶႃႈဝႃႈ။ ၶိုၼ်းဢွၼ်ၵၼ်သိုပ်ႇၵႂႃႇတူၺ်းတၢင်းၼႂ်းထႅင်ႈၶႃႈ ၵူႈၵေႃႉ။ တၢင်းၼႂ်းသမ်ႉ ႁၢင်ႈၶိူင်ႈဝႆႉထႅင်ႈမဵဝ်းၼိုင်ႈ တၢင်းၼႂ်းတေမီးၶဵင်ႇႁွင်ႉၵႂၢမ်းႁႄၶႃႈၼႃႇ။ တူၺ်းလေႃႇ လၢၼ်ႉတၢင်းၵိၼ်ၶဝ်ၸိူဝ်းၼႆႉၵေႃႈ ဢွၵ်ႇႁၢင်ႈၼႅဝ်းၶႄႇမူတ်းမူတ်း။ သဵၼ်ႈတၢင်းၵိဝ်ႇသဵၼ်ႈၼႆႉတႄႉၵေႃႈ လိၵ်ႈၶႄႇ ဢၼ်ပဵၼ်လွင်ႈၶႄႇ သမ်ႉပေႃးသုတ်းသၢႆႁူသၢႆတႃယဝ်ႉၶႃႈ။ မၢၵ်ႇပွင်းလူမ်းဢၼ်ႁၼ်ယူႇၼႆႉ ဢိူဝ်ႈၼႆ ၶဝ်ဢမ်ႇလႆႈမႃးၶၢႆၶႃႈ။ ၶဝ်တိုၼ်းတင်ႈၸႂ်မႃးပဝ်ႇႁႂ်ႈမၼ်းႁၢင်ႈလီၵူၺ်းၶႃႈၼႃႇ။ တွၼ်ႈတႃႇတီႈလႄႇၶဝ်ႁၢင်ႈလီၼၼ်ႉ ဢိူဝ်ႈၼႆ တၢၼ်ႇၸွႆႈဢီႈသင်လႆႈၵေႃႈ ၶဝ်ၸွႆႈၵၼ်။ ဢၼ်ၼႆႉသမ်ႉတေပဵၼ်ၸဝ်ႈၶုၼ်ႁွင် ဝူႇၶူင်းၶဝ် ပူႇလိင်းၶဝ်ၸိူဝ်းၼႆႉ ပူႇမူၶဝ်ၸိူဝ်းၼႆႉၶႃႈၼႃႇ။ ၸင်ႇၽႂ်ယၢမ်ႈတူၺ်းၸိူင်းၶႃႈၼႄႇ။ ဢၼ်တိုင်ႈပီမႆႉၼႆႉၵေႃႈ ပဵၼ်လုၵ်ႈႁဵၼ်းၵူၺ်းၶႃႈၼႃႇ။ ႁၼ်ၸိူင်ႉၼႆယဝ်ႉ လီႁၵ်ႉၼႃႇၶႃႈ။ မၢင်ၸိူဝ်းၵေႃႈ ဢွၼ်မႃဢွၼ်ၶဝ်မႃးလႄႇ သႂ်ႇလေႃႉဢွၼ်ႁႄ မိူၼ်လုၵ်ႈဢွၼ်ႇဝႆႉ။ ထႆးႁၵ်ႉမႃႁၵ်ႉမႅဝ်းၼႃႇ။ ၼႄႇၼၼ်ႉၵေႃႈ လၵ်ႉၶျွင်းတူၺ်းတႃၵွင်ႈ။ ၶဝ်တိုၵ်ႉယွၵ်ႇဝႃႈ ၽူႈၸၢႆးႁဝ်းၼႆတႄႉၼႆဝႃႇ။ ဢၼ်ၼႆႉၵေႃႈ ပဵၼ်ၽူႈၸၢႆးႁၢင်ႈၶိူင်ႈၵူၼ်းလမ် ပႄႇပႄႇပူႇၶႃႈၼႃႇ။ လွၼ်ႉၾႃႉၵေႃႈ ၵႂႃႇထၢႆႇၶႅပ်းႁၢင်ႈ မၢႆတွင်းၵူပ်းၶႃႈဝႃႈၼႄႇ။ တူၺ်းၵွၼ်ႇၶႃႈလူး ပိူၼ်ႈႁွပ်ႇမႃဢွၼ်ပိူၼ်ႈမႃးလႄႇ။ မိူင်းၼႆႉ ႁဝ်းၶႂ်ႈယူႇၸိူင်ႉႁိုဝ်ၵေႃႈယူႇ ပိူၼ်ႈဢမ်ႇသႄႉၵၼ်ၶႃႈ။ ပေႃးဝႃႈဢၼ်ႁဝ်းႁဵတ်းသၢင်ႈၼၼ်ႉ ဢမ်ႇၵႂႃႇတိူဝ်ႉၶိုၵ်ႉၽႂ် ယူႇၵႂႃႇၸွမ်းၼင်ႇသတၢႆႇၸဝ်ႈၵဝ်ႇၶႂ်ႈပဵၼ်ၶႃႈလႃႈ။ ဢၼ်ၼႆႉၵေႃႈ တွၼ်ႈငိုၼ်းသေၵေႃႈ ထၢႆႇၶႅပ်းႁၢင်ႈၵူပ်းၶႃႈ။ ၶႂ်ႈတွၼ်ႈၵႃႈႁိုဝ်ၵေႃႈလႆႈ။ မၼ်းတႅမ်ႈဝႆႉတီႈပၢႆႉမၼ်းၼႆႉဝႃႈ ၸၢတ်ႈပၢၼ်လူဝ်ႇတေႃႇသူႈ ၸီးဝိတ်ႉမၼ်းတွင်ႈသူႈ။ တူဝ်ဢၼ်လဵၵ်ႉလဵၵ်ႉၼၼ်ႉတႄႉ ဢမ်ႇၸႅင်ႈလႄႈၶႃႈ ၵေႃႈဢမ်ႇၸၢင်ႈလူ။ ႁဝ်းဢွၼ်ၵၼ်ၶိုၼ်းလႄႇယိူမ်ႈၵႂႃႇထႅင်ႈ တၢင်းၼႂ်းထႅင်ႈၶႃႈ။ ႁၼ်ပိူၼ်ႈဝႅင်းတူၺ်းတူဝ် ပေႃးပဵၼ်ပၢင်ပဵၼ်ပၢင်ၸိူင်ႉၼႆၵေႃႈ ၶူပ်းၸႂ်လႆႈ ပွႆးဢွၵ်ႇဝႃႈမိူင်းႁဝ်း။ ဢလူဝ်း ယူႇႁိမ်းၶဝ်ၼႆႉ သဵင်ၵွင်လင်ဝႃႈလင်။ ဢၼ်ၼႆႉ ၶဝ်တေၸုၵ်းသေ သိပ်းသိပ်းၵၼ်ၶိုၼ်ႈၵႂႃႇၶႃႈၼႃႇ။ ဢၼ်တၢင်းၼိူဝ်သုတ်းသုတ်းၼၼ်ႉ တေပဵၼ်လုၵ်ႈဢွၼ်ႇၵူၺ်း လႅပ်ႈတေလႆႈမွၵ်ႈ 2 ၶူပ်ႇ 3 ၶူပ်ႇၵူၺ်းၶႃႈယဝ်ႉၼၼ်ႉ။ ဢၼ်ၼႆႉၵေႃႈ တေပဵၼ်မိူဝ်ႈၶဝ်ဢဝ်ၵၼ်လူင်းၶႃႈ။ တေလႆႈဝႃႈ မႄႈၶဝ်ၵေႃႈ ဝၢင်းၸႂ်တႄႉတႄႉၶႃႈၼႆ တူၺ်းၵွၼ်ႇၶႃႈလူး။ ၵိုင်ႇဝႃႈပဵၼ်ၵၢၼ်ၽႂ်ၵၢၼ်မၼ်းၶႃႈၼႆ လူင်ႉလႅၼ်ႇတႄႉတႄႉ။ ပႆမႃးတိၵ်းတိၵ်း တေသုတ်းၵိဝ်ႇယဝ်ႉၶႃႈ။ မုင်ႈယဵမ်ႈတူၺ်းၵမ်းၼိုင်ႈႁေၵေႃႈ တေၶိုၼ်းၶဝ်ႈၵႂႃႇတူၺ်းတီႈၼႂ်းၵျွင်းၶႄႇၶႃႈ။ ဢၼ်ၼႆႉၵေႃႈ ပဵၼ်ၵျွင်းၶႄႇ တီႈႁူဝ်ၵျူႇ ၶျၢႆးၼႃးထဝ်ၼ်း တီႈယဝရၢတ်ႈၵမ်းလဵဝ်ယဝ်ႉၶႃႈ။ ၵိုတ်းႁႃးၵူၺ်းဢေႃႈၶႃႈ ဝႃႈၵမ်းၼႆႉ ၸိူဝ်းၶဝ်ၵေႃႈ ၽၢတ်ႇၽီၽၢတ်ႇၽႄၵၼ်ပႅတ်ႈမူတ်း ဢမ်ႇတၼ်းႁၼ်ၵၼ်ယဝ်ႉဢႃႈ။ ပီႈလႅင်းလႅတ်ႇ ဝၢႆႇၵႂႃႇႁိမ်းၶၢင်ႈႁဝ်းႁေၵေႃႈ ယုမ်ႉပုတ်ႉသူႈ ဢၵျွင်းဝႃႈ မၼ်းႁၼ်ဢင်းၵိတ်ႉ မႃးရူဝ်ႇမႅၼ်ႇတိၵ်ႉၵၼ်တီႈၼႆႈၶႃႈ ဝႃႈၼႆ။ ၼႂ်းဝၢင်းၵျွင်းၶႄႇၵမ်းလဵဝ်ယဝ်ႉၶႃႈ ဝႃႈၼႆ။ ဢင်းၵိတ်ႉၶဝ်တႄႉ တေယူႇလွတ်ႈလွတ်ႈလႅဝ်းလႅဝ်းၵူၺ်း။ တဵၼ်းၶဝ်ၵေႃႈ လႅမ်ႈယႂ်ႇလႅမ်ႈလူင်။ တဵၼ်းဢၼ်ႁဝ်းတႆႈသမ်ႉ တၢၼ်ႇၼိဝ်ႉၵွႆၵူၺ်းၶႃႈၼေႃႈ။ ၵမ်းၼႆႉ ၵႂႃႇသွၵ်ႈႁႃတူၺ်း ၼွင်ႉမူဝ်ၶဝ် ပီႈၶမ်းဢိင်ၶဝ်ႁေၵွၼ်ႇ။ ပေႃးဝႃႈ ႁိမ်းႁွမ်းတီႈလႄႇၼႆႉႁေၵေႃႈ တေၶိုၼ်ႈလူတ်ႉၶိုၼ်ႈၵႃးၼႆ ထၢမ်တူၺ်းၶဝ်ဝႃႈ တၢင်ႇၶဝ်ၵူတ်ႇမီႇတိူဝ်ႇၼႆပႃးၶႃႈၼႃႇ။ ပေႃးဢမ်ႇၼၼ်ၼႆ ၶဝ်တေလၢမ်းလၢမ်းႁေၵေႃႈ ပုၵ်ႈပႅတ်ႈဢဝ်ၵူၺ်း ၶဝ်တေဢမ်ႇၵူတ်ႇမီႇတိူဝ်ႇပၼ်ႁဝ်း။ တီႈလႄႇၵမ်ႈၼမ်ၼႆႉ ၶႂ်ႈဝႃႈပဵၼ်ၼၼ်ၵၼ်မူတ်းယဝ်ႉၶႃႈ။ ပေႃးဝႃႈဢၼ်ၵူၼ်းၼွၵ်ႈမိူင်းၶဝ်ၵႂႃႇၶွၼ်ႈၵိုၼ်းၼမ်တီႈလႄႇၼၼ်ႉၼႆ သဵၼ်ႈတၢင်းမိူင်းပိူၼ်ႈၵေႃႈ သမ်ႉပေႃးပဵၼ်ထၢပ်ႈပဵၼ်ထၢပ်ႈလူင်ဝႆႉယဝ်ႉၶႃႈၼႄႇ။ ပေႃးၵၢင်ဝၼ်းၼႆ ၵႃးၼမ်ၵႃးၶမ်ႁႅင်းၼႃႇ။ လွင်ႈၶမ်ၼႆႉတႄႉ ပႃးၾူၼ်းၶႃႈဢေႃႈၶႃႈ။ ၵမ်းၼႆႉၵျွင်ႇမူတ်း လိူတ်ႇၵေႃႈလိူတ်ႇႁႅင်းၼႃႇ။ ဝီႇတီႇဢူဝ်ႇၼႆႉ သမ်ႉပေႃးလႆႈတတ်းတတ်းလိုဝ်ႈလိုဝ်ႈ တင်းလိူတ်ႇတင်းၵျွင်ႇ သမ်ႉပေႃးလႆႈဢဝ်မႃးဝႆႉၼႃႈၽတ်ႉလူမ်းၸိူင်ႉၼႆၶႃႈယိူင်။ ပဵၼ်တီႈၾူၼ်းၶႃႈ တဵမ်ႁႅင်းဢလႃးၼႃႇၵေႃႈပႃး ၼႆႉတၢင်းဝႃႈမွတ်ႇပႅတ်ႈ ဢၼ်လူဝ်ႇမွတ်ႇယဝ်ႉၶႃႈဝႃႈၼႆ။ ဝီႇတီႇဢူဝ်ႇၶႃႈ မိူဝ်ႈလႄႇႁိူၼ်းပီၵၢႆၸိူဝ်းၼၼ်ႉၵေႃႈ ပႆႇလႆႈတတ်း မီးတင်းၼမ် ၾူၼ်းတဵမ်ၵူႈလုၵ်ႈ။ 6 မူင်းၵၢင်ၼႂ်ယဝ်ႉ တတ်းပႆႇယဝ်ႉၶႃႈ။ တႄႇတတ်းၼႆႉ ၸဵမ်မိူဝ်ႈၵၢင်ၶမ်ႈ 10 ၼႃႇရီပုၼ်ႉၼေႃႈၼႄႇ။ ၽိူဝ်ႇၶႃႈတတ်းယဝ်ႉၵေႃႈ မီး 8 မူင်းၵၢင်ၼႂ်ယဝ်ႉ။ ၶႃႈတတ်းဝီႇတီႇဢူဝ်ႇပုၵ်ႈၼႆႉ ၸႂ်ႉၶၢဝ်းတၢင်းႁိုင်ၵႂႃႇ 10 ၸူဝ်ႈမူင်းတဵမ်တဵမ်။ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ ၶႃႈဢမ်ႇတွၼ်ႉလီမိူဝ်ႇမၼ်း ၵဵဝ်ႇလူၺ်ႈလွင်ႈတတ်းတေႃႇဝီႇတီႇဢူဝ်ႇ။ ၶႃႈယုမ်ႇယမ်ဝႃႈ ဢမ်ႇၼမ်ၵေႃႈၵႄႇ ဝီႇတီႇဢူဝ်ႇႁူဝ်ၼႆႉ တေပဵၼ်ၽွၼ်းလီ တွၼ်ႈတႃႇၽူႈပၼ်ႁႅင်းၶႃႈၵူႈၵေႃႉယူႇ။ ဝီႇတီႇဢူဝ်ႇႁူဝ်ၼႆႉ တေမီးတၢင်းယၢဝ်း 14 မိၼိတ်ႉပၢႆ ၸႂ်ႉၶၢဝ်းယၢမ်းတတ်းတေႃႇႁိုင် 10 ၸူဝ်ႈမူင်း။ ၶႃႈၵေႃႈၶတ်းၸႂ်တတ်းဢွၵ်ႇပႅတ်ႈ ႁႂ်ႈမၼ်းပွတ်းတီႈသုတ်းယဝ်ႉ။ ၽႂ်တူၺ်းတေႃႇထိုင်တွၼ်ႈတီႈၼႆႈ ဢိူဝ်ႈၼႆၵေႃႈ ၸွႆႈၶွမ်ႇမႅၼ်ႉလၢတ်ႈၼႄပၼ်ၶႃႈတူၺ်းၽွင်ႈ။ ထူပ်းၵၼ်မႂ်ႇလူၺ်ႈတၢင်းႁူႉမႂ်ႇၶႃႈ။ ၼူၼ်းၶမ်း လႃႈသဵဝ်ႈ။